ၶလူင်ၼႆႉ ပေႃးႁႂ်ႈမၼ်းၶတ်းၸႂ် ၸၢတ်ႈၼႆႉၵႂႃႇၼႆႉ ၸၢတ်ႈတေမႃး ဢၼ်ဝႃႈၼၼ်ႉ ဢၵျွင်းႁဝ်းတေၺႃးၵၼ် ၺႃးၵၼ်ၼႃႇ မုၵ်ႉသြႃႇသမႃးလီ တူၺ်းၵေႃႉလီ မိတ်ႉသူၺ်ႇလီ ၸင်ႇမၼ်းတႅတ်ႈတေႃးႁိုဝ်။ မၼ်းပႆႇတႅတ်ႈတေႃး။ ၸၢတ်ႈၼႆႉၼႆႉ ႁဝ်းလႆႈထူပ်းလႆႈၺႃး လႆႈထွမ်ႇလႆႈငိၼ်း လႆႈႁူႉလႆႈႁၼ် သႃႇသၼႃႇၽြႃးပဵၼ်ၸဝ်ႈၵေႃႈ ၺႃးယဝ်ႉ။ ၵူၼ်းၵေႃႈပဵၼ်ယဝ်ႉ၊ ၵူၼ်းၵေႃႈပဵၼ်ၵူၼ်း ဢၼ်ႁူႉၽြႃးတြႃးယဝ်ႉ၊ သႃႇသၼႃႇၽြႃးပဵၼ်ၸဝ်ႈၵေႃႈ ၺႃးယဝ်ႉ၊ သဵတ်ႈၸႃႇတြႃးၵေႃႈ ထွမ်ႇယဝ်ႉ ပေႃးၼႆ ႁဝ်းသမ်ႉႁဵတ်းၸွမ်း ပေႃးၼႆ ၶၢဝ်းယၢမ်းၼႆႉ သုမ်းပႅတ်ႈလၢႆလၢႆႁႃႉ။ ဢၼ်ႁဝ်းထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈ သုမ်းပႅတ်ႈလၢႆလၢႆ၊ ဢၼ်ႁဝ်းထွမ်ႇၵေႃႈထွမ်ႇပႅတ်ႈ ထွမ်ႇပိုၼ်ႉထွမ်ႇပႅတ်ႈၵေႃႈ သုမ်းပႅတ်ႈလၢႆလၢႆဝႆႉ။ ႁဵတ်းၵၢၼ်ၸွမ်းမၼ်းၵေႃႈ ၸင်ႇတေလႆႈႁိုဝ်။ ပေႃးထွမ်ႇယဝ်ႉ ဢမ်ႇလူဝ်ႇႁဵတ်းႁႃႉ၊ ပေႃးႁူႉယဝ်ႉ ဢမ်ႇလူဝ်ႇႁဵတ်းႁႃႉ။ တႃႇႁႂ်ႈႁူႉၼႆၵူၺ်းၵေႃႈ ဢမ်ႇၶတ်းၸႂ်၊ ပေႃးဢမ်ႇၶတ်းၸႂ် ၸင်ႇတေႁူႉ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ လူဝ်ႇလႆႈၶတ်းၸႂ် သႂ်ႇၶေႃးသေလႄႈ ထွမ်ႇဢဝ် ငိၼ်းဢဝ် မၢတ်ႈဢဝ် တွင်းဢဝ် သွၼ်ဢဝ်သေယဝ်ႉ ႁဝ်းၵျၢင်ႉၸွမ်းၵႂႃႇတိၵ်းတိၵ်း တေႃႇပေႃးတၢႆဝႃႈၼႆ ႁဝ်းလႆႈၸိၵ်းၶျႃႉတမ်းၸႂ် ဢမ်ႇလႆႈၵႂႃႇဢပႄႇငရၢႆးယဝ်ႉၼႆ ဢၼ်ၼၼ်ႉလႆႈတမ်းၸႂ်ႁေပိူၼ်ႈ။ ၵေႃႉဢၼ်ဢမ်ႇတူၺ်း ဢမ်ႇႁူႉႁၼ်သဵတ်ႈၸႃႇတြႃးႁေ လႆႈႁဵတ်းၸွမ်းလူၵ်ႈဢလူဝ်ႇတၼႃႇၼၼ်ႉ ၵဝ်ၼႆႉဢမ်ႇလႆႈၵႂႃႇငရၢႆးယဝ်ႉ ၵဝ်ၼႆႉ ၼႆၵေႃႈၸွင်ႇတေႁူႉ။ ၵဝ်ၼႆႉတေလႆႈၵႂႃႇငရၢႆးၼႆၵေႃႈ ၸွင်ႇတေႁူႉ။ ႁူႉ။ မၼ်းပဵၼ်ၵူၼ်းတႃမွတ်ႇပႆတၢင်း။ ၵူၼ်းတႃမွတ်ႇပႆတၢင်းၼႆႉ ပၼ်ႁႃၼႆႉ မီးငူး မီးသိူဝ် မီးမီ မီးၽူႈၵူၼ်းႁၢႆႉၼႆၵေႃႈ မၼ်းဢမ်ႇႁၼ်။ ပေႃးမၼ်းႁၼ် ၸင်ႇတေၵူဝ်။ ၵူၼ်းတႃမွတ်ႇ ၵူၼ်းဢမ်ႇႁူႉသဵတ်ႈၸႃႇတြႃးၼႆႉ ၵူၼ်းပႆၼႂ်းသင်ႇသရႃႇၼႆႉ ၵူၼ်းယူႇလႄႈ ဢဝိၸ်ႉၸႃႇၼႆႉ တၼ်ႇႁႃႇၸႂ်ႉႁေ ဢဝိၸ်ႉၸႃႇၵေႃႈၵႂႃႇႁေ ၼႆၵူၺ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပိုၵ်းပႅၵ်ႇပိူင်ႈၵၼ် ဢမ်ႇမိူၼ်ၵၼ်။ ႁူႉႁၼ်တြႃး သဵတ်ႈၸႃႇတြႃးသေလႄႈ ယူႇၼႂ်းလေႃးၵ၊ ဢမ်ႇႁူႉႁၼ်သဵတ်ႈၸႃႇတြႃးသေ ယူႇၼႂ်းလေႃးၵ ၸင်ႇတေမိူၼ်ၵၼ်ႁိုဝ်။ မိူၼ်ၵၼ်။ ပေႃးမၼ်းၵူဝ်သင်ႇသရႃႇၵေႃႈ မၼ်းမိူၵ်ႈဢႃႈႁႃႉ။ ၵၢၼ်မိူၵ်ႈၵၢၼ်လိူင်ႇၼႆႉ မၼ်းႁတ်းႁဵတ်းၵူႈမဵဝ်းဢႃႈ။ ပေႃးမၼ်းၵူဝ်သင်ႇသရႃႇ ပေႃးၼႆ ၸင်ႇတေမိူၵ်ႈ။ တူဝ်ၵေႃႈဢမ်ႇဢဝ်ပၼ် ဢမ်ႇပၼ်မိူၵ်ႈယဝ်ႉ၊ ၸႂ်ၵေႃႈဢမ်ႇပၼ်မိူၵ်ႈယဝ်ႉ၊ သူပ်းၵေႃႈဢမ်ႇပၼ်မိူၵ်ႈယဝ်ႉ၊ ပေႃးၼႆ ဢမ်ႇလူဝ်ႇထိင်းလႆႈဢႃႈ။ မၼ်းထိင်းလႆႈၵႂႃႇၸိူင်ႉၼၼ်။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ထိင်းပႅတ်ႈ ၵၢၼ်ဢၵုသူဝ်ႇၵူႈမဵဝ်းမဵဝ်း၊ ၵၢၼ်သင်ႇသရႃႇၵူႈမဵဝ်းမဵဝ်းမႃး ႁဝ်းမႃးထိင်းပႅတ်ႈမူတ်းမူတ်းဢႃႈ။ ၵွပ်ႈပိူဝ်ႈၵူဝ်တုၵ်ႉၶ။ ဢၼ်လမ်ႇလွင်ႈမၼ်းၼႆႉ ၵူဝ်လႆႈၵႂႃႇဢပႄႇငရၢႆး ဢွၼ်တၢင်းသုတ်းမၼ်း။ ႁဝ်းမႃးပဵၼ်ၵူၼ်းၸၢတ်ႈၼႆႉ ယႃႇပေႁႂ်ႈလႆႈၶိုၼ်းၵႂႃႇငရၢႆး ၼႆႉဢယေးယႂ်ႇႁႄႉပိူၼ်ႈ။ ယႃႇပေႁႂ်ႈၶိုၼ်းၵႂႃႇငရၢႆးၼႆႉ ပေႃးပႄႇလႆႈတိတ်ႉထိၼႆၼႆႉ ႁႂ်ႈလႆႈၵႂႃႇငရၢႆးယဝ်ႉၼႆၵေႃႈ မၼ်းပႄႇလႆႈတိတ်ႉထိယဝ်ႉ ပေႃးၼႆ ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈၼႆၵေႃႈ တႃႇတေဝႃႈမၼ်း ပိၵ်ႉသမ်ႉဝႃႈ ႁဝ်းပႆႇလႆႈၼိပ်ႉပၢၼ်ႇၵမ်းလဵဝ်ၼႆၵေႃႈ တႃႇတေၵႂႃႇငရၢႆးၼႆႉ မၼ်းမီး မၼ်းပႄႇလႆႈတိတ်ႉထိယဝ်ႉ။ သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇ တီႈလဵဝ်ၼႆႉ ယေႃးၵီႇၶဝ်သွၼ်ဝႆႉ ႁူႉဝႆႉ ၵျၢင်ႉဝႆႉယူႇတိၵ်းတိၵ်း ပဵၼ်ဝႆႉသုလသေႃးတႃႇပၼ်ႇ လႆႈဝႆႉၸိူဝ်ႉၽၼ်းမၼ်းၼႃႇ။ ပေႃးဢမ်ႇၽႃႈဢမ်ႇပူင် ဢမ်ႇလူင်ဢမ်ႇလိုင်း ႁဵတ်းတေႃႇတၢႆပေႃးၼႆ ပေႃးထိုင်ဝၼ်းတၢႆမႃးပေႃးၼႆ ဢေႃႈ ၵမ်းၼႆႉတၢႆယဝ်ႉ ၶုၵ်းၸႂ်လႆႈတြႃး ဢၼ်ႁဝ်းႁဵတ်းမႃးၵမ်းၼႆႉ။ ပေႃးဢမ်ႇၵျၢပ်ႈဢဝ်ၵမ်းၼႆႉ ပေႃးၼႆ တေလႆႈၵႂႃႇဢပႄႇငရၢႆးၼႆ ဢေႃႈ ၵႃႈတီႈၼႆႈဢႃႈ ၵမ်းလိုၼ်းသုတ်းမၼ်း။ ၵူၺ်းၵႃႈ ပေႃးႁဝ်းဢမ်ႇမေႃဝႆႉ ပေႃးဢၼ်ၼိုင်ႈၼေႃႈ သွၼ်ဝႆႉဢွၼ်တၢင်း ပေႃးၼႆ မိူဝ်ႈတေတၢႆၼႆႉ ၸင်ႇတေၶုၵ်းၸႂ်လႆႈ ၸင်ႇတေမေႃႁဵတ်း။ ဢမ်ႇမေႃႁဵတ်း ပေႃးၼႆ လေႃးၽ တေႃးသ မေႃးႁ ၵိလေႇသႃႇ ၶဝ်ႈဢမ်ႇၶဝ်ႈ။ ၵိလေႇသႃႇ ၶဝ်ႈမႃးယဝ်ႉ ပေႃးၼႆ ၵၢၼ်လီၵၢၼ်မျၢတ်ႈ ဢၼ်ဝႃႈ ၸင်ႇတေၶုၵ်းၸႂ်လႆႈ ဢမ်ႇၶုၵ်းၸႂ်လႆႈယဝ်ႉ ၵမ်းၼႆႉ ၵိလေႇသႃႇ တိတ်ႉထိလူင် ဢမ်ႇမေႃပႄႇ ဢမ်ႇမေႃပႄႇယဝ်ႉ ၵမ်းၼႆႉ လူဝ်ႇၵႂႃႇငရၢႆးၵေႃႈယဝ်ႉ ပေႃးတၢႆမႃးၵေႃႈ ၸင်ႇဝႃႈ တၢင်းမေႃပႄႇတိတ်ႉထိလႄႈ တၢင်းဢမ်ႇမေႃပႄႇတိတ်ႉထိသေလႄႈ တၢႆၼင်ႇၵၼ်ၵေႃႈ ၸင်ႇမိူၼ်ၵၼ်။ ဢၼ်ဢမ်ႇမေႃပႄႇတိတ်ႉထိသေလႄႈ တၢႆၼႆႉ မၼ်းၵႂႃႇဢပႄႇငရၢႆးဝႃႈ။ ဢၼ်မေႃပႄႇတိတ်ႉထိသေလႄႈ တၢႆၼႆႉ မၼ်းဢမ်ႇၵႂႃႇဢပႄႇငရၢႆးဝႃႈ။ ၸင်ႇမိူၼ်ၵၼ်။ တၢႆတႄႉမိူၼ်ၵၼ်ၼႃႇ တၢင်းၵႂႃႇမၼ်းၸင်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးၶႂ်ႈမႄးတၢင်းၵႂႃႇႁဝ်း ဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈသႂ် ဢၼ်ၵတ်းယဵၼ်ၼႆၵေႃႈ ၶၢဝ်းယၢမ်းဢွၼ်ႇ ၸူဝ်ႈပႆႇတၢႆ ၸူဝ်ႈတၢင်းတၢႆပႆႇထိုင် ၸူဝ်ႈတၢင်းတၢႆပႆႇထိုင်ၼႆႉ လူဝ်ႇၶိုင်ႁဵတ်းၵၢၼ် ဝိပသ်သၼႃႇတြႃးယဝ်ႉ ဝႃႈ။ ၵွပ်ႈပိူဝ်ႈသင်ၼႆ ၵူဝ်တၼ်းတၢႆပႅတ်ႈ မၼ်းဢမ်ႇလႆႈႁဵတ်းၵၢၼ်ၼၼ်ႉ။ ပေႃးလႆႈႁဵတ်းၵၢၼ်ဝႆႉယဝ်ႉ ပေႃးၼႆ ၶႂ်ႈတၢႆမိူဝ်ႈလႂ်တၢႆ မၼ်းဢမ်ႇၵူဝ်။ ၵွပ်ႈပိူဝ်ႈမၼ်းမီးတီႈပိုင်ႈလီ တီႈဢိင်လီ တီႈဢႃးၵူဝ်းလီ။ ၼႆႉပဵၼ်ဢၼ်တီႈပိုင်ႈလီ တီႈဢိင်လီတြႃးၼႆႉၼႆႉ ဢၼ်ဢမ်ႇၽွၵ်ႈဢမ်ႇပဵၼ် ဢၼ်ဢမ်ႇလူႉဢမ်ႇလႅဝ် ဢၼ်တီႈပိုင်ႈႁဝ်းၼႆႉ ၼေႃႈ။ ဢၼ်တီႈပိုင်ႈၵူၼ်းမိူၵ်ႈမႂ်ႈၼၼ်ႉ သမ်ႉမိူဝ်းပိုင်ႈဢီႈသင်၊ ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် ပဵၼ်လေႃးၽ တေႃးသ မေႃးႁ လူင်ၸိူဝ်းၼၼ်ႉ။ မၼ်းပိုင်ႈၸိူဝ်းၼၼ်ႉ ၸိူဝ်းၼၼ်ႉ ၸင်ႇတေၵႄႇသႄႇမၼ်းလႆႈ။ ၵဝ်တေလႆႈၵႂႃႇငရၢႆးယဝ်ႉ ပေႃးၼႆ ဢုတ်ႉၸႃႇပိတ်ႉၸီး ငိုၼ်းၶမ်းၸိူဝ်းၼႆႉ ၸင်ႇတေၵႄႇသႄႇလႆႈ။ လုၵ်ႈလၢင်းၵၢင်တဝ်ႈ သူၺ်ႇမဵဝ်းၺႃႇတၵႃႇ ဢၼ်ၵိုတ်းၵျၢၼ်ႇတၢင်းလင်ၼႆႉ ၸင်ႇၵႄႇသႄႇၵၼ်လႆႈ၊ ၵႄႇသႄႇလႆႈ။ ၼႆႉ ပုၵ်ႉၵူဝ်ႇ ဢၼ်ႁူႉႁၼ်သဵတ်ႈၸႃႇတြႃးလႄႈ ႁဵတ်းၵၢၼ်ဝိပသ်သၼႃႇတြႃးၼႆႉ မၼ်းပႄႇလႆႈတိတ်ႉထိ ပေႃးၼႆ ၺၢၼ်ႇဢၼ်ပႄႇလႆႈတိတ်ႉထိၼၼ်ႉ တေၵႄႇသႄႇဢဝ်။ ဢၼ်ၼၼ်ႉ ဢမ်ႇပၼ်ၵႂႃႇငရၢႆး။ မၼ်းႁႄႉၵင်ႈပၼ်လႆႈငရၢႆး၊ မၼ်းပိၵ်ႉၽိုၵ်းတူငရၢႆးလႆႈ၊ မၼ်းမွတ်ႇၽႆးငရၢႆးလႆႈဝႃႈ ၵၢၼ်ဝိပသ်သၼႃႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပဵၼ်ၵူၼ်းၼင်ႇၵၼ်ၵေႃႈ တၢင်းၵႂႃႇႁဝ်းၸင်ႇမိူၼ်ၵၼ်။ ပေႃးႁူႉသဵတ်ႈၸႃႇတြႃးသေလႄႈ တၢႆၼႆ ပဵၼ်မဵဝ်းၼိုင်ႈ၊ ဢမ်ႇႁူႉသဵတ်ႈၸႃႇတြႃးသေလႄႈ တၢႆပဵၼ်မဵဝ်းၼိုင်ႈ ၸင်ႇမိူၼ်ၵၼ်။ ၼႆတႄႉ ဢမ်ႇၸၢင်ႈဢထမ်ႇမၵၼ်ၼႃႇၼေႃႈ၊ ဢမ်ႇၸၢင်ႈဢထမ်ႇမၵၼ်။ မႂ်းတေလႆႈႁဵတ်းၼႆၼႆႉ ပေႃးမၼ်းဢမ်ႇၶဝ်ႈၸႂ် ၸင်ႇတေမႃးႁဵတ်း၊ မႃးႁဵတ်း။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၼ်းမႃးႁဵတ်းၼႆၵေႃႈ ဢမ်ႇၸၢင်ႈၵေႃႈ ဢထမ်ႇမၵၼ် တၢင်းၵႂႃႇၽႂ်တၢင်းၵႂႃႇမၼ်းလႄႈ လိူၵ်ႈႁႂ်ႈၵႂႃႇဢဝ်ၽႂ်မၼ်းၼႃႇ ၼေႃႈ။ ၵူၺ်းၵႃႈၼႆႉ တၢင်းႁူႉလႄႈဢမ်ႇႁူႉ၊ ပေႃးဢမ်ႇႁူႉ ပေႃးၼႆၵေႃႈ ၸင်ႇတေမေႃလိူၵ်ႈဢဝ်တၢင်းၵႂႃႇႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းတေတၢႆၽိတ်းတၢႆၽူၼ်လူင်းၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ၸူဝ်ႈဢၼ်ၶၢဝ်းယၢမ်းဢွၼ်ႇႁဝ်းမီးႁေ လႆႈဝႆႉၺၢၼ်ႇတြႃးလွင်ႈဢၼ်ၼႆႉၼႆႉ ၼႆႉပဵၼ်တီႈပိုင်ႈလီ တီႈဢိင်လီ တီႈဢႃးၵူဝ်းလီႁဝ်းၸၢတ်ႈၼႆႉ ယႃႇႁႂ်ႈပႆၵႂႃႇငရၢႆးဢၼ်ၼၼ်ႉၼႆႉ ပဵၼ်တြႃးဢၼ်တီႈပိုင်ႈလီႁဝ်းယဝ်ႉ။ ပွင်ႇၸႂ်ႁိုဝ်။ ပေႃးပွင်ႇၸႂ်ၵေႃႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃးလႄႈ။